လွင်ႈသမ်ႉ ယႃႈယႃႁႄႉၵင်ႈသၼ်ႇထေႇ။ ယႃႈယႃႁႄႉၵင်ႈသၼ်ႇထေႇ မဵဝ်းသမ်ႉဢဝ်ၼႆႉ တေပဵၼ်မဵဝ်းဢၼ်မီးႁေႃႇမူၼ်းမဵဝ်းလဵဝ် ၸိုဝ်ႈဝႃႈ ပရူဝ်ႇဢႅတ်ႉသတရူဝ်ႇၵျႅၼ်ႇ။ ယႃႈယႃသမ်ႉၵေႃႈ မိူၼ်ၵၼ်တင်းယႃႈယႃၵိၼ် ဢၼ်ၸွႆႈႁႄႉၵင်ႈပၼ် ဢမ်ႇႁႂ်ႈၶႆႇလူင်းၵႂႃႇတီႈႁူင်းလုၵ်ႈၼၢင်းယိင်းသေ ႁႄႉၵင်ႈပၼ်လွင်ႈသပ်းတွင်ႉ။ တေလႆႈသမ်ႉယႃႈယႃ 3 လိူၼ်ၼိုင်ႈပွၵ်ႈ။ တေလႆႈသမ်ႉယႃႈယႃႁႄႉၵင်ႈသၼ်ႇထေႇ ဝၼ်းထူၼ်ႈႁႃႈၶွင်လိူတ်ႈႁူဝ်လိူၼ် မိူၼ်ၼင်ႇ လိူတ်ႈႁူဝ်လိူၼ်မႃးဝၼ်းထီႉ 1 ၼႆၵေႃႈ တေလႆႈၼပ်ႉဝၼ်း 1 ထိုင် 5 သေ သမ်ႉပၼ်ဝၼ်းထူၼ်ႈႁႃႈၼၼ်ႉၼႆၶႃႈဢေႃႈ။ ပေႃးသမ်ႉဝၼ်းထူၼ်ႈႁႃႈၶွင်လိူတ်ႈႁူဝ်လိူၼ်ၼႆ ဝၼ်းထူၼ်ႈႁူၵ်းၼၼ်ႉ မီးလွင်ႈႁူမ်ႈၵႃႇမၵၼ်လႆႈ လူၺ်ႈဢမ်ႇလူဝ်ႇသႂ်ႇထုင်ယၢင်ဢၼႃႇမႆးၼႆၶႃႈဢေႃႈ။ သင်ဢမ်ႇသမ်ႉ ဝၼ်းထူၼ်ႈႁႃႈၶွင်လိူတ်ႈႁူဝ်လိူၼ်သေ သမ်ႉတၢင်ႇဝၼ်းၼႆၸိုင် တေလႆႈပႂ်ႉၶၢဝ်းတၢင်း 7 ဝၼ်းယဝ်ႉၵွၼ်ႇ ၸင်ႇၵွႆႈမီးလွင်ႈႁူမ်ႈၵႃႇမၵၼ်လႆႈ လူၺ်ႈဢမ်ႇလူဝ်ႇသႂ်ႇထုင်ယၢင်ဢၼႃႇမႆး။ ပေႃးသမ်ႉယႃႈယႃႁႄႉၵင်ႈသၼ်ႇထေႇ 3 လိူၼ်ၼိုင်ႈပွၵ်ႈ တိတ်းတေႃႇၵၼ် 1 ပီၶိုၼ်ႈၼိူဝ်ၼႆၸိုင် တေႁႄႉၵင်ႈပၼ် ဢမ်ႇႁႂ်ႈသပ်းတွင်ႉ 100 ပႃႇသႅၼ်ႇတဵမ်။ ပေႃးဢမ်ႇသမ်ႉတိတ်းတေႃႇၵၼ်တႄႉၵေႃႈ ၼႂ်းၼၢင်းယိင်း 100 ၵေႃႉၼၼ်ႉ တေမီးယူႇႁူၵ်းၵေႃႉ တီႈတေၸၢင်ႈမီးပႃႇသႅၼ်ႇ တႃႇတေသပ်းတွင်ႉလႆႈ။ ၽွၼ်းလီလွင်ႈသမ်ႉယႃႈယႃႁႄႉၵင်ႈသၼ်ႇထေႇ ႁႄႉၵင်ႈပၼ် ဢမ်ႇႁႂ်ႈသပ်းတွင်ႉလႆႈ 99 ပႃႇသႅၼ်ႇ ထိုင် 100 ပႃႇသႅၼ်ႇ။ ၼၢင်းယိင်းဢၼ်ဢမ်ႇထုၵ်ႇမႅၼ်ႈၸွမ်းယႃႈယႃႁေႃႇမူၼ်း ဢၼ်မီးၸိုဝ်ႈဝႃႈ ဢႅတ်ႉသတရူဝ်ႇၵျႅၼ်ႇလႄႈ ၼၢင်းယိင်းဢၼ်ပၼ်ၼူမ်းလုၵ်ႈဝႆႉယူႇၼၼ်ႉၼႆၵေႃႈ သမ်ႉယႃႈယႃႁႄႉၵင်ႈသၼ်ႇထေႇလႆႈ။ ဢိၵ်ႇတင်း သမ်ႉယႃႈယႃ 1 လိူၼ်သၢမ်ပွၵ်ႈၵူၺ်း ဢမ်ႇလူဝ်ႇၵိၼ်ယႃႈယႃၵူႈဝၼ်း။ တေပဵၼ်ၽွၼ်းလီတႃႇၼၢင်းယိင်းဢၼ်လိူတ်ႈႁူဝ်လိူၼ်မႃးၼမ်ၼၼ်ႉ ယွၼ်ႉဝႃႈတေၸွႆႈႁဵတ်းႁႂ်ႈလိူတ်ႈႁူဝ်လိူၼ်ဢမ်ႇမႃးၼမ်လႄႈ ဢမ်ႇၸဵပ်းတွင်ႉ။ တေႁႄႉၵင်ႈပၼ် ဢမ်ႇႁႂ်ႈသပ်းတၢင်းပဵၼ် ၵႅၼ်ႇသႃႇႁူင်းၶႆႇလႄႈ ၵႅၼ်ႇသႃႇတီႈၼိူဝ်ႉယိူဝ်ႇမူတ်းလုၵ်ႈလႆႈ။ ဢိၵ်ႇတင်း ၵူၼ်းဢၼ်မီးဝႆႉတၢင်းပဵၼ်သပ်းတူဝ်သေ ၵိၼ်ဝႆႉယႃႈယႃၼၼ်ႉၵေႃႈ ဢမ်ႇလူဝ်ႇၵိုတ်းယႃႈယႃ ယွၼ်ႉဝႃႈမၼ်းဢမ်ႇၵႂႃႇတိူဝ်ႉၶိူၵ်ႈယႃႈယႃႁႄႉၵင်ႈသၼ်ႇထေႇဢၼ်သမ်ႉဝႆႉၼၼ်ႉ။ ၽွၼ်းၸႃႉၶွင်လွင်ႈသမ်ႉယႃႈယႃႁႄႉၵင်ႈသၼ်ႇထေႇ တေၸၢင်ႈႁဵတ်းႁႂ်ႈလိူတ်ႈႁူဝ်လိူၼ်မႃးဢမ်ႇမၢၼ်ႇမႅၼ်ႈ မိူၼ်ၼင်ႇ လိူတ်ႈႁူဝ်လိူၼ်မႃးၼမ် မႃးဢႄႇ ဢမ်ႇၼၼ် ၵိုတ်းၵႂႃႇၶၢဝ်းတၢင်း 1 ထိုင် 3 လိူၼ်။ သင်ဝႃႈၶႂ်ႈမီးလုၵ်ႈၼႆ တေလႆႈၵိုတ်းသမ်ႉယႃႈယႃသေ တေလႆႈပႂ်ႉၶၢဝ်းတၢင်း 18 လိူၼ် ၸင်ႇတေမီးလုၵ်ႈလႆႈ။ ၵူၺ်းၵႃႈၵေႃႈ တေလႆႈပႂ်ႉၼမ်ႁိုဝ်ဢႄႇၼၼ်ႉ ယူႇတီႈပၢႆးယူႇလီၵေႃႉလႂ်ၵေႃႉၼၼ်ႉ။ တေၸၢင်ႈႁဵတ်းႁႂ်ႈပီး ဢႃႇရူမ်ႇဢမ်ႇလီ ႁူဝ်ၶႆႈ မီးတုမ်ႇသိဝ် ဢမ်ႇပေႃးၶႂ်ႈမီးလွင်ႈႁူမ်ႈၵႃႇမ။ တေၸၢင်ႈႁဵတ်းႁႂ်ႈပဵၼ်တၢင်းပဵၼ် လုပ်ႇမၢင် လုပ်ႇႁွႆႇၸိူဝ်းၼႆႉလႄႈ တေလႆႈၵႂႃႇသမ်ႉယႃႈယႃ 1 လိူၼ်ၼိုင်ႈပွၵ်ႈ။ ၽႂ်တီႈဢမ်ႇထုၵ်ႇလီသမ်ႉယႃႈယႃႁႄႉၵင်ႈသၼ်ႇထေႇ ၵူၼ်းဢၼ်သပ်းတွင်ႉဝႆႉ ၵူၼ်းဢၼ်ၵိၼ်ဝႆႉယႃႈယႃတဵၵ်းလိူတ်ႈ ဢမ်ႇၼၼ်ႁွင်ႉ ယႃႈယႃလိူတ်ႈသုင် ၵူၼ်းဢၼ်တိတ်းသပ်းဝႆႉတၢင်းပဵၼ်ၵႅၼ်ႇသႃႇလႄႈ ၵူၼ်းဢၼ်ဢမ်ႇမႅၼ်ႈၸွမ်းယႃႈယႃတၢင်ႇမဵဝ်း။ သမ်ႉယႃႈယႃတူၵ်းလိုၼ်း မွၵ်ႈ 2 ဝူင်ႈတႄႉၵေႃႈလႆႈယူႇ။ ၵူၺ်းၽွင်းမီးလွင်ႈႁူမ်ႈၵႃႇမၵၼ်ၼၼ်ႉ တေလႆႈသႂ်ႇထုင်ယၢင်ဢၼႃႇမႆး။ ပေႃးသမ်ႉတူၵ်းလိုၼ်းၼမ်သေ 2 ဝူင်ႈတႄႉၵေႃႈ တေလႆႈပႂ်ႉဝၼ်းထူၼ်ႈႁႃႈၶွင်လိူတ်ႈႁူဝ်လိူၼ်သေ ၸင်ႇၵွႆႈသမ်ႉလႆႈၶဵမ်မႂ်ႇ ဢမ်ႇၼၼ် သမ်ႉပၼ်ဝၼ်းလင်ၵေႃႈလႆႈ။ ၵူၺ်းတေလႆႈပႂ်ႉ 7 ဝၼ်း ၸင်ႇၵွႆႈမီးလွင်ႈႁူမ်ႈၵႃႇမလႆႈ လူၺ်ႈဢမ်ႇသႂ်ႇထုင်ယၢင်ဢၼႃႇမႆး။ ပေႃးၵိုတ်းသမ်ႉယႃႈယႃႁႄႉၵင်ႈသၼ်ႇထေႇၼႆၸိုင် တေႁဵတ်းႁႂ်ႈလိူတ်ႈႁူဝ်လိူၼ်ၵိုတ်းၵႂႃႇလၢႆလၢႆလိူၼ်လႆႈယူႇ လႄႈ တႃႇတေမီးလုၵ်ႈၵေႃႈ တေလႆႈပႂ်ႉဢၢၼ်ႇႁူဝ်လိူၼ်မၼ်းယူႇၼႆၶႃႈဢေႃႈ။